မၼ်းၼႆဢႃႈ။ ထႅင်ႈၵေႃႉလူး။ ထႅင်ႈၵေႃႉၼိုင်ႈ ၵႂႃႇယွၼ်းႁဵတ်းတပႄးပုတ်ႉထသေ ပဵၼ်မုၼ်ၸဝ်ႈၵႂႃႇယဝ်ႉၶႃႈ။ တူၺ်း။ ၶႃႈပဵၼ်ၵူၼ်းဢမ်ႇႁူႉလိၵ်ႈလၢႆး မိူဝ်ႈၼႆႉ ဢၼ်ၶႃႈမီးသၢႆၸႂ်ယူႇလႆႈ ယွၼ်ႉပိူဝ်ႈၸဝ်ႈႁဝ်းၸွႆႈသၢႆၸႂ်ၶႃႈဝႆႉ။ မႂ်းယၢမ်ႈထူပ်းၽြႃးမႃးဢွၼ်တၢင်းယဝ်ႉႁႃႉ။ ၵွပ်ႈပိူဝ်ႈငိုၼ်းၵႃႈၸၢင်ႈလႄႈ ၶႃႈဢၢင်ႈဢဝ်ၸဝ်ႈပိၼ်ႇပိသႃႇရတၢႆ။ ၵူၺ်းၵႃႈ ၺႃးငႅပ်ႈလႆႈ မၼ်းၸဝ်ႈတေဢဝ်ၶႃႈတၢႆၵေႃႈ မၼ်းႁဵတ်းလႆႈ။ ၵူၺ်းၵႃႈ မၼ်းၸဝ်ႈၽႃႈပႅတ်ႈလၢပ်ႇဢၼ်ငႃသႂ်ႇၶႃႈၼၼ်ႉ ဢၼ်မၼ်းဝႆႉဢသၢၵ်ႈၶႃႈၼႆႉ ၵွပ်ႈပိူဝ်ႈဝႃႈ မၼ်းၸဝ်ႈလႆႈပၼ်ၶေႃႈမၼ်ႈၵႅၼ်ႇတီႈပုတ်ႉထၸဝ်ႈဝႆႉ။ ၶႃႈၶႂ်ႈမႃးယွၼ်းယူႇၸွမ်းၸဝ်ႈႁဝ်းဢေႃႈ။ ၶႃႈၶႂ်ႈမႃးယွၼ်းၽေႇဝႃႈတီႈၸဝ်ႈႁဝ်းဢေႃႈ။ တႃႇႁႂ်ႈၶႃႈပေႃးပူၼ်ႉမူတ်းတၢင်းၽိတ်းလူင်ဢၼ်ၼႆႉ ၶႃႈတေဢမ်ႇယိပ်းလၢပ်ႇယိပ်းလႅဝ်းထႅင်ႈယဝ်ႉၶႃႈ။ ၶႅၼ်းတေႃႈဝၢင်းၶႂၵ်ႉပၼ်တၢင်းၽိတ်းၶႃႈႁဝ်းသေၵမ်း။ ၶႅၼ်းတေႃႈပွႆႇဝၢင်းပၼ်ဝူတ်ႈၵၢမ်ႇၶႃႈႁဝ်းသေၵမ်းၶႃႈ။ မိူဝ်ႈလႂ်လႄႈ မႂ်းၸၢႆးႁူႉဝႃႈ တူဝ်ၸဝ်ႈၵဝ်ႇ လႆႈႁဵတ်းၽိတ်းၵႂႃႇယဝ်ႉၼၼ်ႉ မိူဝ်ႈၼၼ်ႉ ပွင်ႇဝႃႈ မႂ်းယၢင်ႈၶဝ်ႈသဵၼ်ႈတၢင်း ၽေႇဝူတ်ႈယဝ်ႉ။